တၢင်းႁၵ်ႉဢၼ်ဝႃႈၼႆႉ ဢမ်ႇႁၵ်ႉၵူၺ်း ဢမ်ႇပဵၼ်သင်၊ ဢမ်ႇၸၢၼ်ၸၢင်ႈၵူၺ်းၵေႃႈပေႃး၊ ဢမ်ႇလႆႈၸႂ်ၵူၺ်း ဢမ်ႇပဵၼ်သင်၊ ဢမ်ႇႁဵတ်းႁၢႆႉၼမ်ႉၸႂ်ၵူၺ်းၵေႃႈပေႃး၊ ဢမ်ႇပၼ်လွင်ႈဢုၼ်ႇၸႂ်ၵူၺ်း ဢမ်ႇပဵၼ်သင်၊ ဢမ်ႇပၼ်လွင်ႈတုၵ်ႉၸႂ်ၵူၺ်းၵေႃႈပေႃး၊ ဢမ်ႇလၢတ်ႈပၼ်ၵႂၢမ်းဝၢၼ်ၵူၺ်း ဢမ်ႇပဵၼ်သင်၊ ဢမ်ႇလၢတ်ႈပၼ်ၵႂၢမ်းၸႃႉၵူၺ်းၵေႃႈပေႃး ၼႆယူႇ။ ၵေႃႉႁၵ်ႉႁဝ်း ဢမ်ႇပႆႇႁၵ်ႉႁဝ်းၵူၺ်းၵႃႈၼၼ်ႉ ဢမ်ႇပႆႇလီတိူဝ်ႉၸႂ် ၵေႃႉႁၵ်ႉဢၼ်ၸင်းႁဝ်း။ ၵူၼ်းၼိုင်ႈၵေႃႉၼႆႉ ပေႃးၸင်းၵၼ်ယဝ်ႉ ပေႃးၼႆၸိုင် မၼ်းတေဢမ်ႇၶႂ်ႈႁၼ်ၼႃႈၵၼ်၊ တေဢမ်ႇၶႂ်ႈလၢတ်ႈတေႃႇၵၼ်၊ တေဢမ်ႇၶႂ်ႈၶဝ်ႈဢွၵ်ႇၵၼ်၊ တေဢမ်ႇၶႂ်ႈထူပ်းၵၼ်၊ ၵွပ်ႈဝႃႈမၼ်းၸင်းၵၼ်။ ဢမ်ႇလႆႈၸႂ်ၵူၺ်းၵေႃႈ ဢမ်ႇပဵၼ်သင်၊ ဢမ်ႇႁဵတ်းႁၢႆႉၼမ်ႉၸႂ်ၵူၺ်းၵေႃႈပေႃး။ ၵၢၼ်ႁဵတ်းႁၢႆႉၼမ်ႉၸႂ်ၵၼ်ၼၼ်ႉ ဝႃႈၼၼ် ၵေႃႉဢၼ်လႆႈၶၢမ်ႇမၼ်း တေဢမ်ႇမီးတၢင်းသိူဝ်းၸႂ်။ ဢမ်ႇလႆႈၸႂ်တႄႉ ႁဝ်းယူႇသိူဝ်းလႆႈယူႇ၊ ၵူၺ်းၵႃႈ မိူဝ်ႈဝႃႈႁဵတ်းႁၢႆႉၼမ်ႉၸႂ် ဢၼ်တီႈႁဝ်းမီးယဝ်ႉ ပေႃးၼႆၸိုင် ၸႂ်ႁဝ်းၼၼ်ႉ ၸၢင်ႈပဵၼ်ဢမ်ႇလီၵႂႃႇ။ ဢမ်ႇပၼ်လွင်ႈဢုၼ်ႇၸႂ်ၵေႃႈ ဢမ်ႇပဵၼ်သင်၊ ဢမ်ႇပၼ်လွင်ႈတုၵ်ႉၸႂ်ၵေႃႈပေႃး။ ၵၢၼ်ဢမ်ႇပၼ်လွင်ႈဢုၼ်ႇၸႂ်ၼၼ်ႉ မၼ်းဢမ်ႇႁဵတ်းႁႂ်ႈႁဝ်းလႆႈတုၵ်ႉ၊ ၵၢၼ်ဢၼ်ပၼ်လွင်ႈတုၵ်ႉၸႂ်ၼၼ်ႉ ၸင်ႇၵွႆႈႁဵတ်းႁႂ်ႈႁဝ်းလႆႈတုၵ်ႉ။ ဢမ်ႇလၢတ်ႈၵႂၢမ်းဝၢၼ်ၵေႃႈ ဢမ်ႇပဵၼ်သင်၊ ဢမ်ႇလၢတ်ႈပၼ်ၵႂၢမ်းတုၵ်ႉၵေႃႈပေႃး။ ၵႂၢမ်းတီႈဝၢၼ်ဝၢၼ်ၼၼ်ႉ ႁဝ်းယင်းႁႃဢဝ်လႆႈ၊ ၵူၺ်းၵႃႈ ၵႂၢမ်းတုၵ်ႉဢၼ်တီႈၶဝ်ႈမႃးၼႂ်းၸႂ်ၼၼ်ႉ မၼ်းတေႁဵတ်းႁႂ်ႈၸႂ်ႁဝ်းၼၼ်ႉ ၸၢင်ႈတုၵ်ႉၸွမ်း။ ၵွပ်ႈၼၼ် ပဵၼ်ၵေႃႉႁၵ်ႉၵၼ်ၼႆ ယႃႇပေၸၢၼ်ၸၢင်ႈၵၼ်၊ ႁႂ်ႈႁၼ်ထိုင်လွင်ႈလီၵၼ်၊ ႁႂ်ႈမေႃပၼ်ႁႅင်းၸႂ်ၵၼ်၊ ယႃႇႁဵတ်းႁၢႆႉၼမ်ႉၸႂ်ၵၼ်ၼႆ။ ၸဝ်ႈႁဝ်းၸဝ်ႈဢွင်ႇတၢၼ်း မႂ်ႇသုင်ၵူႈၵေႃႉၶႃႈ။